သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်တီႇသႅမ်ႇပႃႇ ပီၶရိတ်ႉ 2025 ပီတႆး 2120 ၼီႈ လိူၼ်ၵမ်မႂ်ႇ 5 ၶမ်ႈ ဝၼ်းဢင်းၵၢၼ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပႃႇတီႇၵၢၼ်မိူင်း ႁူၺ်းသူၼ်းသေတႃႉ ၵူၼ်းဝဵင်းၵၢတ်ႇလေႃႉ ဢုမ်ႇပဝ်း ဢမ်ႇသူၼ်ၸႂ်ပၢင်လိူၵ်ႈတင်ႈ။ သိုၵ်းမၢၼ်ႈ ႁဵတ်းၵႅင်ႈတီႇၽဵဝ်ႈသူၼ်ယႃႈႁၢမ်း ၼႂ်းၸိုင်ႈတႆးပွတ်းၸၢၼ်း။ NUG ပိုၼ်ၽၢဝ်ႇ တေတီႉၺွပ်းၵူၼ်းၵေႃႇၵၢၼ်ႁၢႆႉ 33 ၵေႃႉ ၼႂ်းၼၼ်ႉပႃး လုင်းၸၢႆးလူင်သႅင် ဢၼ်လူႉသဵင်ႈၵႂႃႇ ၸဵမ်မိူဝ်ႈႁူဝ်ပီ 2025။ ၽူႈမီးၸၼ်ႉ ၼႂ်းတပ်ႉသိုၵ်းရတ်ႉသျႃး ၺႃးႁၢင်ႈၵၢင်မၢၵ်ႇတႅၵ်ႇ လူႉတၢႆ။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉလွင်ႈ ၵူၼ်းၸွၵ်းမႄးသီႇပေႃႉ မုင်ႈမွင်းႁႂ်ႈသဵၼ်ႈတၢင်းၸဵဝ်းပိုတ်ႇ တႃႇႁႂ်ႈႁႃၵိၼ်လဵင်ႉတွင်ႉငၢႆႈ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ပႃႇတီႇၵၢၼ်မိူင်းလၢႆလၢႆၸုမ်း ႁူၺ်းသူၼ်းႁႃသဵင် တႃႇလႆႈၶႅပ်းၵၢင်ၸႂ်ယူႇသေတႃႉ ၵူၼ်းမိူင်းၸိူဝ်းယူႇသဝ်းၼႂ်းၸႄႈဝဵင်းၵၢတ်ႇလေႃႉ ဢုမ်ႇပဝ်း ဢွင်ႇပၢၼ် ၸိုင်ႈတႆးပွတ်းၸၢၼ်း ဢမ်ႇသူၼ်ၸႂ် ၵမ်ႈၽွင်ႈၵေႃႈ ယင်းလၢတ်ႈဝႃႈ တေဢမ်ႇၵႂႃႇသႂ်ႇၶႅပ်းၵၢင်ၸႂ် ဝႃႈၼႆ။ မိူဝ်ႈပီ 2021 ၽွင်းၵူၼ်းမိူင်းၼႄၵၢင်ၸႂ်သၢၼ်ၶတ်းယူႇၼၼ်ႉ ပလိၵ်ႈသိုၵ်းမၢၼ်ႈ ႁဵတ်းႁၢႆႉယိုဝ်းတၢႆၵူၼ်းမိူင်းတင်းၼမ်။ ၸဵမ်မိူဝ်ႈၼၼ်ႉ မုင်းႁေႃႁိူၼ်းလႆႈတႅၵ်ႇယၢႆႈ လႆႈငိူင်ႉပၢႆႈယူႇသဝ်း ၵေႃႉတီႈၵေႃႉတၢင်း။ တေႃႇထိုင်ယၢမ်းလဵဝ် ယင်းပႆႇၸၢင်ႈပူၵ်းပွင်ၶိုၼ်းႁိူၼ်းယေးတီႈယူႇၼႆၵေႃႈ မီးတင်းၼမ်ၼႆ ၵူၼ်းမိူင်းဝဵင်းဢုမ်ႇပဝ်းၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ယၢမ်းလဵဝ် ၼႂ်းၸႄႈဝဵင်းၵၢတ်ႇလေႃႉ ဢုမ်ႇပဝ်းၼႆႉ မီးပႃႇတီႇၵၢၼ်မိူင်း ထၼု ပဢူဝ်း ပျီႇတူႉၸိတ်ႉ PNO၊ ပႃႇတီႇၵူၼ်းမိူင်း PPP လႄႈ ပႃႇတီႇသၢင်ႇသီႈ ၸိူဝ်းၼႆႉ လူင်းႁႃသဵင်ဝႆႉ။ ၼႂ်းၸႄႈဝဵင်းၵၢတ်ႇလေႃႉၼႆႉ ၵမ်ႈၼမ်ပဵၼ်ၸၢဝ်းၶိူဝ်းထၼု ပဢူဝ်း လႄႈ မၢၼ်ႈ ယူႇသဝ်းဝႆႉ။ ၼွၵ်ႈလိူဝ်ၼၼ်ႉၵေႃႈ တေမီးၸၢဝ်းၶိူဝ်းတၢင်ႇၶိူဝ်း ယူႇသဝ်းႁူမ်ႈၵၼ်ဝႆႉသေ ႁူဝ်ၵူၼ်းၼႆႉ ႁူမ်ႈသဵင်ႈမီးယူႇ 170,000 ပၢႆ။ ပႃႇတီႇၸၢဝ်းထၼု ႁႅင်းယႂ်ႇယူႇသေတႃႉ သင်ဢမ်ႇမီးလွင်ႈၽွမ်ႉႁူမ်ႈၵၼ် တေဢမ်ႇၸၢင်ႈပေႉလႆႈပၢင်လိူၵ်ႈတင်ႈၼႆ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈတႄႉ ထတ်းသၢင်လၢတ်ႈဝႆႉၼင်ႇၼႆ။ ပႃႇတီႇထၼုၼႆႉ ယၢမ်ႈပေႉပၢင်လိူၵ်ႈတင်ႈ မိူဝ်ႈပီ 1990။ သိုၵ်းမၢၼ်ႈ ပလိၵ်ႈမၢၼ်ႈ ၼႂ်းၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း လူင်းပိုၼ်ႉတီႈ တီႇၽဵဝ်ႈသူၼ်ယႃႈႁၢမ်း ထၢႆႇၶႅပ်းႁၢင်ႈပိုၼ်ၽၢဝ်ႇၼႄ ပဵၼ်တၢင်းၵၢၼ်ဝႃႈၼႆ။ ဝၼ်းထီႉ 20 လိူၼ် 12 ပီ 2025 ၼႆႉ ပလိၵ်ႈမၢၼ်ႈ သိုၵ်းမၢၼ်ႈ ၵႂႃႇတီႇၽဵဝ်ႈသူၼ်ယႃႈ ၼႂ်းဢိူင်ႇသငေႃး ၸႄႈဝဵင်းႁူဝ်ပူင် တႃႇ 21 ဢေႇၶိူဝ်း၊ တၢင်းဝၢၼ်ႈတွင်ႇလေး ၸႄႈဝဵင်းပၢင်လွင်းသမ်ႉ 75 ဢေႇၶိူဝ်း။ ပိုၼ်ၶၢဝ်ႇဢွၵ်ႇမႃးဝႃႈ ၽဵဝ်ႈသူၼ်ယႃႈ ၼႂ်းၸႄႈဝဵင်းလွႆလႅမ် ႁူဝ်ပူင် ပၢင်လွင်း သီႇသႅင်ႇ ႁူမ်ႈသဵင်ႈတႃႇ 264 ဢေႇၶိူဝ်း ဝႃႈၼႆ။ ၸဝ်ႈသူၼ်ယႃႈ ယူႇဝဵင်းႁူဝ်ပူင်ၵေႃႉၼိုင်ႈ လၢတ်ႈဝႃႈ ၼႂ်းၸႄႈဝဵင်းႁူဝ်ပူင်ၼႆႉ ၸဝ်ႈသူၼ်ယႃႈ လႆႈပၼ်ၶွၼ်ႇ ၸဵမ်မိူဝ်ႈတႄႇတႄႇၽုၵ်ႇ ၽုၵ်ႇၼမ်ဢေႇ ၵႃႈႁိုဝ်ၵေႃႈယဝ်ႉ လႆႈပၼ်ၶွၼ်ႇ တီႈၵၢင်ႉၵႄႇ ၼႂ်းပွၵ်ႉၼႂ်းဝၢၼ်ႈ 100,000 ပျႃး။ လိူဝ်ၼၼ်ႉ တီႈပလိၵ်ႈသိုၵ်းမၢၼ်ႈ လႄႈ ပျီႇတူႉၸိတ်ႉပဢူဝ်းၶဝ်သမ်ႉ လႆႈပၼ်ထႅင်ႈ 1 ဢေႇၶိူဝ်းၼႆႉ 200,000 ထိုင် 300,000 ပျႃး ဝႃႈၼႆ။ ၼွၵ်ႈလိူဝ်ၼႂ်းၸႄႈဝဵင်းႁူဝ်ပူင်ယဝ်ႉ မိူၼ်ၼင်ႇ ၼႂ်းၸႄႈဝဵင်းသီႇသႅင်ႇၵေႃႈ သိုၵ်းမၢၼ်ႈပိုၼ်ၶၢဝ်ႇဝႃႈ လႆႈၵႂႃႇတီႇၽဵဝ်ႈသူၼ်ယႃႈ 10 ဢေႇၶိူဝ်းပၢႆ ဝႃႈၼႆ။ သိုၵ်းမၢၼ်ႈပိုၼ်ၶၢဝ်ႇၸိူင်ႉၼၼ်ယူႇသေတႃႉ ၼႂ်းထုင်ႉလွႆလႅမ် ပၢင်လူင် ႁူဝ်ပူင် မိူင်းပွၼ် သီႇသႅင်ႇ ပၢင်လွင်းၼႆႉ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ပၼ်ၶႂၢင်ႉၵူၼ်းမိူင်းၽုၵ်ႇယႃႈၸွမ်း သဵၼ်ႈတၢင်းသၢႆတၢင်းၵႃး တေႃႇၼႃႈတေႃႇတႃမႃးတင်းၼမ်။ ၵူၼ်းဝဵင်းႁူဝ်ပူင်ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ လွင်ႈၼႆႉ UN OCHA ႁွင်ႈၵၢၼ်ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႄႈ ယႃႇၸဝတ်ႉၸၢတ်ႈၸိုင်ႈလုမ်ႈၾႃႉတႄႉ ပိုၼ်ၶၢဝ်ႇဝႆႉဝႃႈ ၼႂ်းၶၢဝ်းတၢင်း 10 ပီၼႆႉ မိူင်းမၢၼ်ႈပဵၼ်ထီႉၼိုင်ႈ ဢၼ်ၽုၵ်ႇယႃႈၼမ်သုတ်း ၼႂ်းလုမ်ႈၾႃႉ ဝႃႈၼႆ။ ၼၢင်းယိင်းဢွၼ်ႇၵူၼ်းမိူင်းသူႈ ပိုၼ်ၽၢဝ်ႇႁႃၵၢၼ်ၼႂ်းဢွၼ်ႊလၢႆႊ ၺႃးၵူၼ်းႁဵတ်းၵၢၼ်ၸႃးၽႅၼ်ႉ လၢတ်ႈဝႃႈ မီးၵၢၼ်တီႈဝဵင်းတၢင်ႉယၢၼ်းၼႆသေ လွၵ်ႇလႅၼ်တီႉၺွပ်းၵႂႃႇ။ လိူဝ်ၼၼ်ႉၵေႃႈ ၺႃးယွၼ်းၵႃးထုတ်ႇတူဝ် တီႈၵူၼ်းတၢင်းႁိူၼ်းမၼ်းၼၢင်းၶိုၼ်းထႅင်ႈ။ ၼၢင်းယိင်းဢွၼ်ႇၵေႃႉၼႆႉ ဢႃႇယုတိုၵ်ႉလႆႈ 18 ပီ ယူႇဝၢၼ်ႈမႁႄႇ ဢိူင်ႇမိူင်းဢွတ်ႇ ၸႄႈဝဵင်းမိူင်းသူႈ။ ဝၢႆးလင်မၼ်းၼၢင်းတၢင်ႇလူင်းတီႈ ထိၵ်ႉထွၵ်ႉ ဝႃႈ ၶႂ်ႈလႆႈၵၢၼ်ၼႆယဝ်ႉ ဢမ်ႇႁိုင် မိူဝ်ႈဝၼ်းထီႉ 15 လိူၼ် 12 ၸုမ်းၵူၼ်းၼုမ်ႇႁူၵ်းၵေႃႉ ဢဝ်ၵႃးမႃးႁပ်ႉမၼ်းၼၢင်းၵႂႃႇ တၢင်းၸႄႈဝဵင်းတၢင်ႉယၢၼ်း။ ဝၢႆးၼၼ်ႉၵေႃႈ သိုပ်ႇၾူၼ်းယွၼ်းငိုၼ်းၵႃးထုတ်ႇတူဝ်မၼ်းၼၢင်း ၸူးၵူၼ်းတၢင်းႁိူၼ်းၶိုၼ်း 500,000 ပျႃး။ ၼၢင်းယိင်းဢွၼ်ႇၵေႃႉၼႆႉ ၺႃးႁွင်ႉၵႂႃႇၶင်တူဝ်ဝႆႉ ၼႂ်းႁိူၼ်းလင်ၼိုင်ႈ တီႈၼႂ်းၸႄႈဝဵင်းတၢင်ႉယၢၼ်း။ ႁိုင်မွၵ်ႈ 2-3 ဝၼ်းယဝ်ႉ ၾၢႆႇၸဝ်ႈၼႃႈတီႈၶဝ် ၸင်ႇၵႂႃႇႁွင်ႉဢွၵ်ႇမႃးလႆႈ။ ယၢမ်းလဵဝ် ႁွတ်ႈထိုင်တီႈၼႂ်းမိုဝ်းပေႃႈမႄႈမၼ်းၼၢင်းဝႆႉယဝ်ႉ လွတ်ႈၽေးလီငၢမ်းယူႇသေတႃႉ ယိင်းဢွၼ်ႇၼၼ်ႉ တုမ်ႉတိူဝ်ႉပၢႆးၸႂ်ၵႂႃႇလႄႈ ထိုင်တီႈဢမ်ႇႁတ်းဢွၵ်ႇႁွင်ႈ ဢမ်ႇႁတ်းႁူပ်ႉၵၼ်တင်းၽႂ် ဝႃႈၼႆ။ ၼႂ်းဝၼ်းထီႉ 19 ယၢမ်းၵၢင်ၶိုၼ်း မွၵ်ႈ 11 မူင်းပၢႆ ၾၢႆႇၸဝ်ႈၼႃႈတီႈ ၸင်ႇၵႂႃႇတီႉၺွပ်းဢဝ်လႆႈ ၵူၼ်းၼုမ်ႇ ၸိူဝ်းလွၵ်ႇႁွင်ႉဢဝ်ၵႂႃႇယိင်းဢွၼ်ႇၼၼ်ႉ တီႈႁိူၼ်းလင်ၼိုင်ႈ ဢၼ်မီးတၢင်းပႃႇႁဵဝ်ႈၶႄႇ ၼႂ်းပွၵ်ႉ 6 ဝဵင်းတၢင်ႉယၢၼ်း။ ၽူႈလူင်ႉလႅၼ်ႇၾၢႆႇလဵပ်ႈႁဵၼ်းၵၢၼ်ၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉ ယၢမ်ႈထတ်းသၢင်လၢတ်ႈဝႆႉဝႃႈ ၵၢၼ်ၽဵဝ်ႈမူၺ်ႉၸုမ်းၸႃးၽႅၼ်ႉၼႆႉ မူႇလဵဝ် ၸုမ်းလဵဝ် ႁဵတ်းႁင်းၵူၺ်း ဢမ်ႇဢွင်ႇမၢၼ်လႆႈ။ ၸုမ်းမီးၵွင်ႈၵၢင်ႇတင်းသဵင်ႈ တေလႆႈႁူမ်ႈမိုဝ်းၵၼ်သေ သၢင်ႈမူႇပိူင် ႁဵတ်းပေႃႇလသီႇ တႃႇၽဵဝ်ႈမူၺ်ႉ ႁႂ်ႈတႅတ်ႈၼႅတ်ႈ လူင်းမိုဝ်းႁဵတ်းသၢင်ႈ ဢဝ်လိူင်ႈ ၵူၼ်းၸိူဝ်းၵဵဝ်ႇၶွင်ႈမၼ်းၵႂႃႇ တႄႉတႄႉဝႃႈဝႃႈ ၼႆၸင်ႇတေပဵၼ်ၵၢၼ် ဝႃႈၼႆ။ ၵူၼ်းပၢႆႈၽေးသိုၵ်းပၢင်တိုၵ်း ႁဵင်ပၢႆ ၼႂ်းၸႄႈဝဵင်းဝၢၼ်ႈငၢႆႈ ယႂၢင်ႇၼႅၼ်ႇ ၸိုင်ႈတႆးပွတ်းၸၢၼ်း လႆႈၶၢဝ်းတၢင်း 1 ပီယဝ်ႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ဝႃႈၼႆ။ ပဵၼ်ၵူၼ်းဝၢၼ်ႈယၢၼ်ၼႄး 500 ပၢႆ ဢၼ်ၺႃးသိုၵ်းမၢၼ်ႈ ၽဝ်ပၢၼ်ပႅတ်ႈ ၽွင်းႁၢင်ပီ 2024 လႄႈ ၵူၼ်းဝၢၼ်ႈၸွၵ်ႉတေႃး လႄႈ ၵူၼ်းဝၢၼ်ႈယွင်ႇပဵၼ်တႃႇ 600 ပၢႆ ဢၼ်ၺႃးႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇၼႂ်းဝၢၼ်ႈ ၽွင်းၵၢင်ပီ 2024။ ၸိူဝ်းၶဝ်ဢွၼ်ၵၼ်ပၢႆႈၵႂႃႇယူႇၸွမ်းၵျွင်းမုၼ်ၸဝ်ႈ ဢၼ်မီးႁိမ်းႁွမ်းဝၢၼ်ႈ ၵမ်ႈၽွင်ႈၵႂႃႇႁဵတ်းသုမ်ႉႁဵတ်းသွင်းယူႇၼႂ်းသူၼ်။ တေႃႇထိုင်ဝၼ်းမိူဝ်ႈၼႆႉ လႆႈၶၢဝ်းတၢင်း 1 ပီပၢႆယဝ်ႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးဝႃႈၼႆ။ ယွၼ်ႉပိူဝ်ႈသိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင်တေႃႇၵၼ်ဝႆႉယူႇလႄႈ ပႆႇႁတ်းပွၵ်ႈယူႇၶိုၼ်းႁိူၼ်းယေးဝႃႈၼႆ။ ယၢမ်းလဵဝ် ဢၼ်လူဝ်ႇတၢင်းၸွႆႈထႅမ်ၼႆႉ ပဵၼ်ၶူဝ်းၸႂ်ႉသွႆတႃႇၼၢင်းယိင်း လႄႈ လုၵ်ႈဢွၼ်ႇလဵၵ်ႉၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းယႂႃႇငၢၼ်ႇ လၢတ်ႈၼႄၼင်ႇၼႆ။ မိူဝ်ႈလိူၼ်ထူၼ်ႈ 9 ပူၼ်ႉမႃးၼႆႉ သိုၵ်းမၢၼ်ႈတီႉၺွပ်းၵႂႃႇ ၵူၼ်းပၢႆႈၽေးသိုၵ်းသွင်ၵေႃႉ တေႃႇထိုင်ယၢမ်းလဵဝ် ပႆႇပွႆႇပၼ်ၶိုၼ်း ယွၼ်ႉဢမ်ႇလႆႈတၢင်းၵပ်းသိုပ်ႇသင်လႄႈ ပီႈၼွင်ႉၵူၼ်းႁိူၼ်း ပဵၼ်ဢၼ်မႆႈၸႂ်ႁၢဝ်ႈႁႅင်းဝႆႉဝႃႈၼႆ။ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ဢၼ်သၢၼ်ၶတ်းသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇဢွၵ်ႇမႃး သဵၼ်ႈၸိုဝ်ႈ ၵူၼ်းၵေႃႇၵၢၼ်ႁၢႆႉ 33 ၵေႃႉ တိုၵ်းသူၼ်းဝႆႉပႃး ႁႂ်ႈၵူၼ်းမိူင်းလႄႈ ၸုမ်းလုၵ်ႉၽိုၼ်ႉၶဝ် ႁူမ်ႈႁွမ်းႁဵတ်းသၢင်ႈၵႂႃႇၸွမ်းဝႃႈၼႆ။ သဵၼ်ႈမၢႆၵူၼ်းၵေႃႇၵၢၼ်ႁၢႆႉၼၼ်ႉ NUG ပိုၼ်ၽၢဝ်ႇဢွၵ်ႇမႃး ၼႂ်းဝၼ်းထီႉ 21 လိူၼ်ထူၼ်ႈ 12။ ၼႂ်း 33 ၵေႃႉၼၼ်ႉ ပႃးဝႆႉၸိုဝ်ႈ လုင်းၸၢႆးလူင်းသႅင် ႁူဝ်ပဝ်ႈၵဝ်ႇသၽႃးမိူင်းတႆး ဢၼ်လူႉသဵင်ႈၵႂႃႇ ၸဵမ်မိူဝ်ႈလိူၼ်ထူၼ်ႈ 3 လိူၼ်မၢတ်ႉၶျ် ႁူဝ်ပီ 2025 ၼႆႉ လူၺ်ႈတၢင်းပဵၼ်ၶႅၼ်ႇသိူဝ်ႇ။ လုင်းၸၢႆးလူင်းသႅင်ၼႆႉ ယၢမ်ႈပဵၼ်ႁူဝ်ပဝ်ႈသၽႃးမိူင်းတႆးမႃး လူင်ပွင်ၸိုင်ႈသွင်ပၢၼ် တႄႇဢဝ်ပီ 2011 တေႃႇပေႃးထိုင် 2020။ ဝၢႆးသိုၵ်းမၢၼ်ႈယိုတ်းမိူင်း ပဵၼ်မႃးၽူႈၶဝ်ႈၸုမ်းငဝ်ႈငုၼ်းတႂ်ႈသိုၵ်းမၢၼ်ႈ။ ထိုင်မႃးၼႂ်းပီ 2023 သမ်ႉပဵၼ်မႃးထႅင်ႈ ၽူႈၶဝ်ႈၸုမ်းၼႂ်းၸုမ်းၾၢႆႇၵိူဝ်းၵုမ်ငဝ်ႈငုၼ်းသိုၵ်းမၢၼ်ႈ။ ၼႂ်းႁူဝ်ပီ 2025 ၼႆႉ ယွၼ်ႉပၢႆးယူႇလီသေ လႆႈၵိုတ်းလိုဝ်ႈတၼ်းႁဵင်းဝႃႈၼႆ။ ၼႂ်းသဵၼ်ႈမၢႆ ဢၼ်ၸုမ်း NUG ပိုၼ်ၽၢဝ်ႇ တေတီႉၺွပ်းၵူၼ်းၵေႃႇၵၢၼ်ႁၢႆႉၼႆၼၼ်ႉ ပႃးဝႆႉထႅင်ႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ၵႅမ်ၸွမ်ၸိၵ်းသိုၵ်း သူဝ်းဝိၼ်း၊ ၸွမ်သိုၵ်းလူင် ဢွင်ႇလိၼ်းတူၺ်း၊ ယႄးဝိၼ်းဢူး၊ မျႃႉထုၼ်းဢူး၊ တဵၼ်းဢွင်ႇသၢၼ်း၊ မွင်ႇမွင်ႇၸေႃႇ ၽူႈမီးၸၼ်ႉၼႂ်းတပ်ႉသိုၵ်းလၢႆၵေႃႉထႅင်ႈလႄႈ ဢူးၶုၼ်ႇသၼ်ႇလူၺ်ႇ ႁူဝ်ပဝ်ႈ PNO ၽူႈၶဝ်ႈၸုမ်းၼႂ်းၵေႃႇၵမ်ၵၢၼ်ၾၢႆႇၽွင်းငမ်း တႂ်ႈသိုၵ်းမၢၼ်ႈယိုတ်းမိူင်းၸိူဝ်းၼၼ်ႉဝႃႈၼႆ။ ဝၼ်းထီႉ 22 လိူၼ်ထူၼ်ႈ 12 ပီ 2025 မိူဝ်ႈဝႃးၵၢင်ၼႂ်ၸဝ်ႉၼၼ်ႉ ၵႃးပႅတ်ႉသ်လမ်းၼိုင်ႈ ႁေႃႈၽႃႇသႂ်ႇၺႃးၽႃဢုတ်ႇ ဢၼ်ႁႄႉၵင်ႈဝႆႉ ၼိူဝ်သဵၼ်ႈတၢင်းလူင် သဵၼ်ႈတၢင်းဝႆး တီႈမိူင်းဢိၼ်ႇတူဝ်ၼီးသျႃးသေ ပိၼ်ႈၶႂၢင်ႉ မီးၵူၼ်းလူႉတၢႆ ဢမ်ႇယွမ်း 16 ၵေႃႉဝႃႈၼႆ။ ၵႃးပႅတ်ႉသ်လမ်းၼၼ်ႉ လုၵ်ႉတီႈဝဵင်းလူင်ၸႃႇၵႃႇတႃႇသေ တေၵႂႃႇတီႈဝဵင်းယူဝ်ႇၸႃႇၵႃႇတႃႇ မိူင်းဢိၼ်ႇတူဝ်ၼီးသျႃး။ မိူဝ်ႈထိုင်တီႈတၢင်းၵူတ်ႉတၢင်းငွၵ်းတီႈၼိုင်ႈၼၼ်ႉ ယွၼ်ႉႁေႃႈၶပ်းလူတ်ႉၵႃးဝႆးသေ ၽႃႇသႂ်ႇၺႃးၽႃဢုတ်ႇ ဢၼ်ႁႄႉၵင်ႈဝႆႉၸွမ်းတၢင်းၼၼ်ႉယဝ်ႉ ပိၼ်ႈၶႂၢင်ႉ မီးၵူၼ်းလူႉတၢႆ 15 ၵေႃႉ၊ လူႉတၢႆတီႈႁူင်းယႃၼိုင်ႈၵေႃႉ၊ မၢတ်ႇၸဵပ်းထႅင်ႈ 34 ၵေႃႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၼႆ ၽူႈမီးပုၼ်ႈၽွၼ်းၽၢႆႇၸွႆႈထႅမ်ၶဝ်လၢတ်ႈဝႆႉၼင်ႇၼႆ။ မိူင်းဢိၼ်ႇတူဝ်ၼီးသျႃးၼႆႉ ပဵၼ်မိူင်းၵုၼ်ၵၢင်ၼမ်ႉ မီးဝႆႉတီႈၼႂ်းၵုၼ်ၶဵဝ်ဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇသေ လူတ်ႉၵႃးၵႆႉပဵၼ်ၽေးၵိုင်ႉၵၢင်ႉၼမ်။ လွင်ႈၼႆႉပဵၼ်ယွၼ်ႉလူတ်ႉၵႃးၸိူဝ်းၸႂ်ႉတိုဝ်းၵႂႃႇမႃးၼၼ်ႉ ၵဝ်ႇႁႅင်း ၵၢၼ်မူၼ်ႉမႄးသဵၼ်ႈတၢင်းႁႅင်းဢေႇလႄႈ ဢမ်ႇႁေႃႈၶပ်းၸွမ်းၼင်ႇပၵ်းပိူင်မၢႆမီႈတမ်းဝႆႉၸိူဝ်းၼၼ်ႉဝႃႈၼႆ။ မိူဝ်ႈပီ 2024 ပူၼ်ႉမႃးၼၼ်ႉၵေႃႈ လူတ်ႉၵႃးလမ်းၼိုင်ႈ ႁေႃႈၽႃႇသႂ်ႇၺႃးၵႃးပႅတ်ႉသ်လမ်းၼိုင်ႈလႄႈ လူတ်ႉၵႃးထႅင်ႈတၢင်ႇလမ်း တီႈၼိူဝ်သဵၼ်ႈတၢင်းလူင် သဵၼ်ႈတၢင်းဝႆး မီးၵူၼ်းလူႉတၢႆထိုင် 12 ၵေႃႉ။ မိူၼ်ၼႆ မိူဝ်ႈပီ 2019 ၼၼ်ႉၵေႃႈ ၵႃးပႅတ်ႉသ်လမ်းၼိုင်ႈ တူၵ်းလူင်းၵႂႃႇၼႂ်းႁူၺ်ႈ မီးၵူၼ်းလူႉတၢႆဢမ်ႇယွမ်း 35 ၵေႃႉဝႃႈၼႆ။ ၼႂ်းဝၼ်းထီႉ 22 လိူၼ်တီႇသႅမ်ႇပႃႇၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ မွပ်ႈဢၢပ်ႈပၼ်ပုၼ်ႈၽွၼ်း ၽွင်းတၢင်ၶိုၵ်ႉတွၼ်း ၵဵဝ်ႇလူၺ်ႈၵူၼ်းၵရိၼ်းလႅၼ်း ပၼ်တီႈ ၸႅပ်ႉ လႅၼ်ႇရီႇ ၽူႈၵွၼ်းၾၢႆႇဢုပ်ႉပိူင်ႇၸႄႈတွၼ်ႈ လူႇဝီႇသီႇယႃးၼႃး ဝႃႈၼႆ။ ၸွမ်ၸိုင်ႈထရမ်ႉလၢတ်ႈဝႃႈ ၸွမ်းၾင်ႇပၢင်ႇလၢႆႇၼၼ်ႉ မီးႁိူၼ်းၶႄႇတင်းႁိူၼ်းရတ်ႉသျႃးဝႆႉယူႇၵူႈတီႈ။ ပုၼ်ႈတႃႇလွင်ႈႁူမ်ႇလူမ်ႈၼၼ်ႉ ဢမေႇရိၵၢၼ်ႇ တိုၼ်းလူဝ်ႇလႆႈဢုပ်ႉပိူင်ႇၽွင်းငမ်းပႃးၼိူဝ်ၵူၼ်းၵရိၼ်းလႅၼ်း။ လွင်ႈၼႆႉဢမ်ႇၸႂ်ႈယွၼ်ႉပိူဝ်ႈၶူဝ်းၶွင်သၽႃႇဝၼႂ်းၼမ်ႉတႂ်ႈလိၼ်ၸဵမ်ၸိူဝ်းၼႆႉဝႃႈၼႆ။ ၽွင်းတၢင်ၶိုၵ်ႉတွၼ်း ၵဵဝ်ႇလူၺ်ႈၵူၼ်းၵရိၼ်းလႅၼ်းၵေႃႈလၢတ်ႈဝႃႈ ဢဝ်ၵုင်ႇမုၼ်ၸွမ်းဢၼ်တေလႆႈႁပ်ႉပုၼ်ႈၽွၼ်း ႁဵတ်းႁႂ်ႈၵူၼ်းၵရိၼ်းလႅၼ်း မႃးပဵၼ်ပွတ်းတွၼ်ႈဢၼ်ၼိုင်ႈၼႂ်းမိူင်းဢမေႇရိၵၢၼ်ႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၽွင်းလူင်ၾၢႆႇၼွၵ်ႈမိူင်း မိူင်းတဵၼ်းမၢတ်ႉလၢတ်ႈဝႃႈ ပဵၼ်ဢၼ်လီသဵင်ႈၸႂ်လႄႈ တေႁွင်ႉဢဝ်ၽွင်းတၢင်မိူင်းဢမေႇရိၵၢၼ်ႇ ၵႂႃႇဢုပ်ႇၵုမ်ၸွမ်း။ ၸွမ်ၽွင်းလူင်မိူင်းၵရိၼ်းလႅၼ်းၵေႃႈလၢတ်ႈဝႃႈ လူဝ်ႇလႆႈမီးလွင်ႈၼပ်ႉယမ်ၼိူဝ်လွင်ႈဢုပ်ႉပိူင်ႇၼႃႈတီႈၽႂ်မၼ်းယူႇဝႃႈၼႆ။ မိူဝ်ႈၼႆႉ ႁူဝ်ပဝ်ႈၶွမ်ႇမသျိၼ်ႇ EU ၼႆႉၵေႃႈလၢတ်ႈဝႃႈ ၾၢႆႇၸုမ်း EU တေၸုၵ်းမၼ်ႈၵႂႃႇၾၢႆႇမိူင်းတဵၼ်းမၢတ်ႉလႄႈ ၵူၼ်းမိူင်းၵရိၼ်းလႅၼ်း တဵမ်တဵမ်ထူၼ်ႈထူၼ်ႈဝႃႈၼႆ။ ၸွမ်ၸိုင်ႈ တေႃႇၼႄႇ ထရမ်ႉၼႆႉ မိူဝ်ႈမၼ်းၸၢႆးလႆႈႁပ်ႉတၼ်းႁဵင်းပဵၼ် ၸွမ်ၸိုင်ႈမိူင်းဢမေႇရိၵၢၼ်ႇ ပွၵ်ႈၵမ်းၼိုင်ႈ ၼႂ်းပီ 2019 ၼၼ်ႉၵေႃႈ ယၢမ်ႈၶတ်းၸႂ်တႃႇတေသိုဝ်ႉဢဝ်ၵူၼ်းၵရိၼ်းလႅၼ်း။ ၵူၺ်းၵႃႈ ၺႃးလူင်ပွင်ၸိုင်ႈမိူင်းတဵၼ်းမၢတ်ႉ ပၢၵ်ႇထဵင်ပႅတ်ႈ။ တီႈၼိူဝ်ၵူၼ်းၵရိၼ်းလႅၼ်းၼႆႉ မီးႁူဝ်ၼပ်ႉၵူၼ်းယူႇသဝ်းဝႆႉ ႁိမ်းၸမ် 60,000။ တႄႇဢဝ်ပီ 1979 ၼၼ်ႉ လႆႈသုၼ်ႇဢုပ်ႉပိူင်ႇၽွင်းငမ်းႁင်းၶေႃမႃးသေတႃႉၵေႃႈ ၾၢႆႇၵၢၼ်ၵႅတ်ႇၶႄႁႄႉၵင်ႈလႄႈ မူႇပိူင်ၵဵဝ်ႇလူၺ်ႈၼွၵ်ႈမိူင်းၸိူဝ်းၼႆႉတႄႉၵေႃႈ တိုၵ်ႉယူႇဝႆႉတႂ်ႈမိူင်းတဵၼ်းမၢတ်ႉဝႃႈၼႆ။ ၵူၼ်းမိူင်းၵရိၼ်းလႅၼ်းၶဝ် ၵမ်ႈၼမ် ဢွၼ်ၵၼ်ၵမ်ႉထႅမ်တႃႇတေဢဝ်လွင်ႈလွတ်ႈလႅဝ်းတီႈမိူင်းတဵၼ်းမၢတ်ႉယူႇသေတႃႉ တႃႇတေၶဝ်ႈၵႂႃႇပဵၼ်ပွတ်းတွၼ်ႈဢၼ်ၼိုင်ႈၼႂ်းမိူင်းဢမေႇရိၵၢၼ်ႇၼၼ်ႉတႄႉၵေႃႈ ဢွၼ်ၵၼ်သၢၼ်ၶတ်းဝႆႉယူႇ။ ၽူႈမီးၸၼ်ႉသုင် ၸွမ်သိုၵ်းလူင်မိူင်းရတ်ႉသျႃးၵေႃႉၼိုင်ႈ လူႉတၢႆ ယွၼ်ႉၺႃးႁၢင်ႈၵၢင်မၢၵ်ႇသႂ်ႇရတ်ႉသျႃး တီႈဝဵင်းမွတ်ႉသၵူဝ်ႇ ပွတ်းၸၢၼ်းမိူင်းရတ်ႉသျႃးဝႃႈၼႆ။ လွင်ႈၼႆႉပဵၼ်ၵႂႃႇ ဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်း ၽွင်းမိူဝ်ႈၸွမ်သိုၵ်းလူင် လုၵ်ႉဢွင်ႈတီႈၵိုတ်းလူတ်ႉၵႃးသေ တေႁေႃႈဢွၵ်ႇမႃးၼၼ်ႉ မၢၵ်ႇတႅၵ်ႇသေ လူႉတၢႆၵႂႃႇဝႃႈၼႆ။ ၵေႃႇမတီႇၽၢႆႇၵူတ်ႇထတ်းၸိုင်ႈမိူင်း မိူင်းရတ်ႉသျႃး ၶၢတ်ႈလၢမ်းဝႃႈ လွင်ႈၼႆႉမီးၸုမ်းၶိုၵ်ႉတွၼ်းမိူင်းယူႇၶရဵၼ်းၶဝ် ယူႇၽၢႆႇလင်ဝႆႉ။ ၸွမ်သိုၵ်းလူင်ၼႆႉ လႆႈလူႉတၢႆၵႂႃႇ ယွၼ်ႉႁွႆးမၢတ်ႇၸဵပ်း တီႈၼင်ႈၵူၼ်းၶပ်းလူတ်ႉၼၼ်ႉသေ လႆႈႁၼ်မီးႁွႆးလိူတ်ႈဝႆႉၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇမိူင်းယူႇၶရဵၼ်းတႄႉ ပႆႇတုမ်ႉတွပ်ႇသင်ၶိုၼ်း။ ၸွမ်သိုၵ်းလူင်ၼႆႉ ပဵၼ်ၽူႈမီးၸၼ်ႉ တီႈလုမ်းၽၢႆႇၵုမ်း ၵၢၼ်ၽိုၵ်းသွၼ် ၽႅၼ်ၵၢၼ်သိုၵ်း တပ်ႉသိုၵ်းရတ်ႉသျႃး။ တႄႇဢဝ်ၼႂ်းပီ 2022 ၶၢဝ်းတၢင်းရတ်ႉသျႃး ပူၼ်ႉပႅၼ်ၶဝ်ႈတိုၵ်းမိူင်းယူႇၶရဵၼ်းမႃးၼႆႉ လွင်ႈၽူႈမီးၸၼ်ႉၼႂ်းတပ်ႉသိုၵ်းရတ်ႉသျႃး ၺႃးႁၢင်ႈၵၢၵ်ႇမၢၵ်ႇသေ လူႉတၢႆၵႂႃႇၵေႃႈ ပဵၼ်မႃးထပ်းၵၼ်ဝႆႉ။ တႃႇတေၵိုတ်းပၢင်တိုၵ်းယူႇၶရဵၼ်းၼႆႉ မိူင်းဢမေႇရိၵၢၼ်ႇဢွၼ်ႁူဝ် ငူပ်ႉငီႉၵၼ်ယူႇသေတႃႉ ယွၼ်ႉဢမ်ႇမီးလွင်ႈႁပ်ႉႁွင်း ၽၢႆႇၵၢၼ်ႁူမ်ႇလူမ်ႈ ပဵၼ်မိူင်းယူႇၶရဵၼ်း ၽၢႆႇၼိုင်ႈၵေႃႈ တိုၵ်ႉမီးတၢင်းႁၼ်ထိုင် ပႅၵ်ႇပိူင်ႈၼိူဝ် လွင်ႈၵၢၼ်ဢုပ်ႉပိူင်ႇၽွင်းငမ်းလႄႈ လွင်ႈၸုၼ်ႉပွႆႇပႅတ်ႈပိုၼ်ႉတီႈၼႃႈလိၼ်ၸိူဝ်းၼႆႉယူႇဝႃႈၼႆ။ ၼႂ်းၶၢဝ်းၶိုၼ်းၼႆႉ သိုၵ်းရတ်ႉသျႃး လႆႈယိုဝ်းတိုၵ်းသႂ်ႇ ႁူင်းၵေႃႇၵၢႆႇ ၽၢႆႇၵမ်ႉၸွႆႈသဵၼ်ႈတၢင်းၼမ်ႉ ဢၼ်မီးၼႂ်းပိုၼ်ႉတီႈ ၵူဝ်ႇတီႇသႃႇ မိူင်းယူႇၶရဵၼ်းပွတ်းၸၢၼ်း ႁၢဝ်ႈႁႅင်းဝႃႈၼႆ။ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ၵႆႉတႅၵ်ႇမိူဝ်ႈလႂ်၊ မၼ်းႁဵတ်းႁိုဝ်တႅၵ်ႇသႂ်ႇ။ သင်ဝႃႈ ၸွမ်းႁိမ်းႁွမ်းႁဝ်းယူႇ ႁိုဝ်ဢမ်ႇၼၼ် ႁိမ်းဝၢၼ်ႈႁိမ်းဢိူင်ႇႁဝ်းၼၼ်ႉ ယၢမ်ႈမီးပၢင်တိုၵ်းၼႆၸိုင် မၢၵ်ႇမႅင်းၾင်လိၼ်လႄႈ မၢၵ်ႇၵွင်ႈၸိုၼ်းယၢမ်း ၸိူဝ်းဢမ်ႇတႅၵ်ႇသေ ၵိုတ်းဝႆႉၼၼ်ႉ ၸၢင်ႈမီးလႄႈ ဝၢႆးပၢင်တိုၵ်းၼၼ်ႉ ဢမ်ႇထုၵ်ႇလီၵိုင်ႉၵၢင်ႉၵႂႃႇမႃး တဝ်ထိူၼ်ႇတဝ်သူၼ်။ မၢၵ်ႇမႅင်းလႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ပေႃးၵႂႃႇတိူဝ်ႉတွႆႇမႅၼ်ႈ ဢဝ်မၢၵ်ႇႁိၼ် ပုတ်းမႆႉ ဝိုတ်ႉသိုင်းထိူမ်သႂ်ႇမႅၼ်ႈၸိုင် မၼ်းၸၢင်ႈတႅၵ်ႇၽူင်ႉသႂ်ႇလႆႈၵမ်းလဵဝ်။ သင်ဝႃႈၵႂႃႇတိူဝ်ႉၺႃးမႅၼ်ႈသၢႆၸိူၵ်ႈလဵၵ်ႉလဵၵ်ႉမၢင်မၢင် ဢၼ်ၶဝ်ႁၢင်ႈၵၢင်ဝႆႉၼၼ်ႉၵေႃႈ ၸၢင်ႈတႅၵ်ႇလႆႈၵမ်းလဵဝ်။ ဢမ်ႇၼၼ် ၵႂႃႇၽဝ်ယုၵ်းယၢၵ်ႈမႅၼ်ႈတီႈဢၼ်မီးမၢၵ်ႇမႅင်းႁၢင်ႈၵၢင်ဝႆႉၸိူဝ်းၼၼ်ႉၵေႃႈ တႅၵ်ႇငၢႆႈ။ ၵူၼ်းဢမ်ႇၵႂႃႇယဵပ်ႇၺႃးသေၵေႃႈလီ သင်ပဵၼ်မၢၵ်ႇဢၼ်ႁၢင်ႈၵၢင်ဝႆႉ ပီယၢဝ်းၶၢဝ်းႁိုင်ၼႆၸိုင် ၸွမ်းလူၺ်ႈၾိင်ႈၾႃႉရႃႇသီႇလႅၵ်ႈလၢႆႈသေ ႁဵတ်းႁႂ်ႈမၢၵ်ႇၼၼ်ႉ ၸၢင်ႈတႅၵ်ႇၽူင်ႉသႂ်ႇႁင်းမၼ်း။ ပေႃးပဵၼ်မၢၵ်ႇဢၼ်ႁၢင်ႈၵၢင်ဝႆႉၸွမ်းၼင်ႇၶၢဝ်းယၢမ်းၼၼ်ႉတႄႉ သင်ဝႃႈၶၢဝ်းယၢမ်းမၼ်းတဵမ်ၼႆၵေႃႈ မၢၵ်ႇတေတႅၵ်ႇၽူင်ႉ။ ယွၼ်ႉပိူဝ်ႈဝႃႈ မၢၵ်ႇၼႆႉ ၸၢင်ႈမီးလႆႈၵူႈတီႈလႄႈ ၸၢင်ႈတႅၵ်ႇၽူင်ႉၵူႈၶၢဝ်းယၢမ်း။ ပေႃးၵႂႃႇႁၼ်မႅၼ်ႈၼႆ တိုၼ်းဝႃႈ ယႃႇပေၵႂႃႇတိူဝ်ႉၵႂႃႇယိပ်းမႅၼ်ႈလႃးလႃး။ ဝႄႈၵႆၵႆသေ ႁိပ်ႈၼႅတ်ႈပွင်ႇၶၢဝ်ႇပၼ်ၵူၼ်းလူင်ၼႂ်းဝၢၼ်ႈၼႆႉ လီသေပိူၼ်ႈ။ ၵမ်ႈၽွင်ႈတေဝႃႈ ႁႂ်ႈလုၵ်ႈဢွၼ်ႇၵႂႃႇပႃႇမႆႉၸီႇလီႇ ႁိမ်းဝၢၼ်ႈႁဝ်းၵူၺ်း ဢမ်ႇမီးၽေးယူဝ်ႉၼႆယူႇ။ ၵူၺ်းၵႃႈ ယႃႇပေဝႆႉမဝ်မၢင်ပဵင်းၼၼ်ႉ ဢမ်ႇဝႃႈတေၵႂႃႇဢဝ်ၶႄႈဢဝ်ၽိုၼ်း ဢမ်ႇဝႃႈတေၵႂႃႇလဵင်ႉဝူဝ်းလဵင်ႉၵႂၢႆး တေၵႂႃႇႁႃႁဵပ်းႁႃၼေႃႇ ႁႃၽၵ်းႁႃယိူဝ်ႈၵူၺ်းၵေႃႈ ၸၢင်ႈတုမ်ႉတိူဝ်ႉၽႃႇၺႃးမၢတ်ႇၸဵပ်းလႆႈၵူႈတီႈၵူႈၶၢဝ်း။ ဢမ်ႇဝႃႈၼႂ်းထိူၼ်ႇၼႂ်းၶိူဝ်းၵူၺ်း တီႈဝၢၼ်ႈတီႈဢိူင်ႇ ၸွမ်းၵိဝ်ႇၸွမ်းတၢင်း ၸွမ်းပွၵ်ႉၸွမ်းယွမ်ႇ တီႈၵူၼ်းယူႇၵေႃႈ ပေႃးၶဝ်ၶဝ်ႈမႃးပိုတ်းယိုဝ်းတိုၵ်းတေႃးၵၼ်ၼႆၸိုင် သိုၵ်းၸိူဝ်းၼႆႉ ၸၢင်ႈႁၢင်ႈၵၢင်မၢၵ်ႇတေႃႇၵၼ်လူးၵွၼ်ႇၶႃႈဢေႃႈ။ ဢၼ်လဵၵ်ႉယႂ်ႇၼုမ်ႇထဝ်ႈၵူႈၵေႃႉ ထုၵ်ႇလႆႈႁူႉဝႆႉၼႆတႄႉ ၸုမ်းယိပ်းၵွင်ႈၵၢင်ႇၸုမ်းလႂ်သေဢမ်ႇဝႃႈ ပေႃးၶဝ်ႁၢင်ႈၵၢင်မၢၵ်ႇယဝ်ႉၼၼ်ႉ ၶဝ်ဢမ်ႇတွၼ်ႉၽဵဝ်ႈပၼ်ၶိုၼ်းသေပွၵ်ႈ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းၸွၵ်းမႄးသီႇပေႃႉ မုင်ႈမွင်းႁႂ်ႈသဵၼ်ႈတၢင်းၸဵဝ်းပိုတ်ႇ တႃႇႁႂ်ႈႁႃၵိၼ်လဵင်ႉတွင်ႉငၢႆႈ ၼႆၼၼ်ႉၶႃႈဢေႃႈ။ ဝၢၼ်ႈမိူင်းသုၵ်ႉယုင်ႈဢူၼ်ၵဝ်း ၽူႈၼမ်းၵၢၼ်မိူင်းၵၢၼ်သိုၵ်းၵေႃႉလႂ် ပဵၼ်တီႈပိုင်ႈပဵၼ်တီႈၸႂ်ယႂ်ႇၼႆၼၼ်ႉ ၵူၼ်းမိူင်းဢမ်ႇၸၢင်ႈႁတ်းလၢတ်ႈလႆႈၵမ်းသိုဝ်ႈ။ ပၢင်တိုၵ်းပဵၼ်ၼိုင်ႈၵမ်းၵေႃႈ ၵူၼ်းမိူင်းၵူၺ်းလႆႈလူႉလႆႈသုမ်း။ သိုၵ်းၸုမ်းလႂ်ၵေႃႈ ဢမ်ႇပိူင်ႇၼႄလႆႈဝႃႈ ပဵၼ်တီႈၸႂ်ယႂ်ႇၵူၼ်းမိူင်း။ ၵွမ်ႉၵူၺ်း ႁိမ်ၸိင်းဢႃႇၼႃႇၵၼ် ႁိမ်ၸိင်းၼႃႈတီႈၵၼ်သေ ဢဝ်ၵူၼ်းမိူင်းသုမ်းသၢႆၸႂ် သုမ်းတီႈယူႇတၼ်းသဝ်း သုမ်းၵူႈၸိူဝ်ႉၵူႈလွင်ႈၼႂ်းၸၢတ်ႈပၢၼ်။ မိူဝ်ႈလဵဝ် သီႇပေႃႉၸွၵ်းမႄးၸိူဝ်းၼႆႉ ပၢင်တိုၵ်းတႄႉယဵၼ်ယဝ်ႉသေတႃႉ ယွၼ်ႉၸုမ်းသိုၵ်းဢၼ်ၶဝ်ႈၵုမ်းမၼ်း လၢႆႈၵႂႃႇလၢႆႈမႃးလႄႈ ထိုင်မိူဝ်ႈလဵဝ် ၵူၼ်းမိူင်းတိုၵ်ႉသုၵ်ႉၸႂ် ႁဵတ်းႁႃၵိၼ်ယၢပ်ႇၵႂႃႇမႃး ဢမ်ႇထၢင်ႇႁၢင်ႈလႆႈၵူဝ်လႆႈမႆႈ။ ၵူၼ်းပိုၼ်ႉတီႈမုင်ႈမွင်း ၶႂ်ႈႁႂ်ႈဝၢၼ်ႈမိူင်းၸဵဝ်းပိုတ်ႇပၢင်ႇ ၸဵဝ်းၵတ်းယဵၼ် ၶႂ်ႈၸဵဝ်းလွတ်ႈၶဵၼ်။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပၢင်တိုၵ်းၽႅၼ်ယၼ်ႇသိုၵ်း 1027 ပွၵ်ႈၵမ်းသွင်ၼႆႉ သိုၵ်းတဢၢင်းၵုမ်းလႆႈၸႄႈဝဵင်းသီႇပေႃႉ၊ ဝဵင်းၵျွၵ်ႉမႄး၊ ၼွင်ၶဵဝ်၊ ဝဵင်းမိူင်းလူင်၊ မိူင်းငေႃႉ၊ မိူင်းမိတ်ႈ၊ ၼမ်ႉသၼ်ႇ၊ မၢၼ်ႈတူင်ႈ၊ ၵူတ်ႉၶၢႆ၊ ၼမ်ႉၶမ်းလႄႈ ၼမ်ႉတူႈ ၸဵမ်ၸိူဝ်းၼႆႉ။ ပိူင်ပဵၼ်လွင်ႈႁိမ်ၸိင်းၼႃႈတီႈၵၼ်ၸိူဝ်းၼႆႉ ၶႄႇၵေႃႈတိုၼ်းပၵ်းတႃပႂ်ႉတူၺ်းယူႇတႃႇသေႇ။ ပေႃးလႅပ်ႈတေတုမ်ႉတိူဝ်ႉၽွၼ်းပၢင်ၶႄႇယဝ်ႉၼႆ ၶႄႇတေႁွင်ႉဢဝ်ၸုမ်းၸိူဝ်းႁိမ်တီႈလိၼ်ၵၼ်ယူႇၼၼ်ႉ ၵႂႃႇဢုပ်ႇၵုမ်ငူပ်ႉငီႉၵၼ် ၶႄႇၼႆႉ ပေႃးတူၺ်းလႅပ်ႈတေပဵၼ်ၸႂ်ၸွမ်းသိုၵ်းၸၢဝ်းၶိူဝ်းလုၵ်ႉၽိုၼ်ႉလူဝ်ႇလူဝ်ႇ ၵူၺ်းၵႃႈ ယူႇယူႇၵေႃႈသမ်ႉပဵၼ်ၸႂ်ၸွမ်းသိုၵ်းမၢၼ်ႈ။ ၵၢၼ်သိုၵ်းၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပဵၼ်လွၵ်းၸိူင်းဢၼ်ၶႄႇလဵၼ်ႈၵူၺ်းၼႆ ၽူႈထတ်းသၢင်ၵၢၼ်မိူင်းၵႆႉတူၵ်းလၢတ်ႈၼင်ႇၼႆ။ ၼႂ်းပၢင်ဢုပ်ႇဢူဝ်းငူပ်ႉငီႉၵၼ် ဢၼ်ၶႄႇၼမ်းၸတ်းယူႇၸိူဝ်းၼၼ်ႉၵေႃႈ ၾၢႆႇသိုၵ်းမၢၼ်ႈတုၵ်းယွၼ်းႁႂ်ႈသိုၵ်းတဢၢင်းထွႆထွၼ်ဢွၵ်ႇတီႈဝဵင်းၼွင်ၶဵဝ်၊ ၵျွၵ်ႉမႄး၊ သီႇပေႃႉ၊ မိူင်းၵုတ်ႈ၊ မိူင်းမိတ်ႈ ၸိူဝ်းၼႆႉ။ ၾၢႆႇၼိုင်ႈၵေႃႈ သဵၼ်ႈတၢင်းၸိူဝ်းဢၼ်မီးၸွမ်းဝဵင်းၸိူဝ်းၼႆႉသမ်ႉ ပဵၼ်သဵၼ်ႈတၢင်းဢၼ်လမ်ႇလွင်ႈတႃႇၵႃႉတႃႇၶၢႆ ၼွၵ်ႈမိူင်းၼႂ်းမိူင်းလႄႈ ၶႄႇၸင်ႇပၼ်ႁႅင်းဢီးၸွမ်းထႅင်ႈ။ ဝႃႈၼၼ်သေတႃႉ ၵဵဝ်ႇလူၺ်ႈၶေႃႈတူၵ်းလူင်းသိုၵ်းတဢၢင်းလႄႈသိုၵ်းမၢၼ်ႈ ဢုပ်ႇဢူဝ်းငူပ်ႉငီႉၵၼ်ၼႂ်းမိူင်းၶႄႇၼၼ်ႉ မီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ဢမ်ႇမီးၸုမ်းလႂ်ပိုၼ်ၽၢဝ်ႇဢွၵ်ႇၼႄပဵၼ်တၢင်းၵၢၼ်။ ၵူၼ်းမိူင်းတႄႉ ဢမ်ႇႁူႉသင်ၸွမ်း လိူဝ်သေပႂ်ႉတူၺ်းငဝ်းလၢႆး။ မိူဝ်ႈတိုၵ်းၵၼ်ၵေႃႈ သိုၵ်းၵူၺ်းဢၼ်ၶႂ်ႈလႆႈၶႂ်ႈပဵၼ်။ ပေႃးတိုၵ်းယဝ်ႉတႄႉ ဢၼ်လႆႈတူၵ်းသုမ်း ဢမ်ႇမိုၼ်းႁူမိုၼ်းတႃလႆႈသမ်ႉ ပဵၼ်ၵူၼ်းမိူင်းဢၼ်ယၢမ်ႈၽင်ႁူၵ်းၽင်ႁႄႇ ၵိူတ်ႇၵိုၵ်းပိုၼ်ႉတီႈၸိူဝ်းၼႆႉ။ ဢၼ်ႁဵတ်းႁႂ်ႈၵူၼ်းမိူင်းလီဢိမ်ႇလီမိူဝ်ႇသိုၵ်းလိူဝ်သေၵဝ်ႇၼၼ်ႉ ပဵၼ်ယွၼ်ႉၽွၼ်းပၢင်ႈပၢင်တိုၵ်း။ သိုၵ်းဢူၺ်းလီပွတ်းႁွင်ႇ သၢမ်ပီႈၼွင်ႉလႄႈသင် ၸုမ်းသိုၵ်း PDF လႄႈသင်ၸိူဝ်းၼႆႉ လေႃႇတိုၵ်းသိုၵ်းမၢၼ်ႈပေႉယဝ်ႉ ၵုမ်းလႆႈလၢႆဝဵင်းယဝ်ႉသေတႃႉ သမ်ႉၶိုၼ်းလႆႈမွပ်ႈပၼ်သိုၵ်းမၢၼ်ႈၶိုၼ်း။ ႁူဝ်လိူၼ်ဢွၵ်ႇထူဝ်ႇပႃႇ 2025 ၼႆႉ သိုၵ်းတဢၢင်းလႆႈထွၼ်သိုၵ်းဢွၵ်ႇၼႂ်းဝဵင်းသေ ပၼ်သိုၵ်းမၢၼ်ႈၶဝ်ႈမႃးၵုမ်းၵမ်လႆႈၶိုၼ်း ၵျွၵ်ႉမႄး သီႇပေႃႉ။ ၵျွၵ်ႉမႄးတႄႉ သိုၵ်းမၢၼ်ႈၵုမ်းၶိုၼ်း ဝၼ်းထီႉ 1 လိူၼ်ထူၼ်ႈ 10 ပီ 2025။ သီႇပေႃႉတႄႉ ၵုမ်းလႆႈၶိုၼ်း ဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼႆႉ။ ၵွၼ်ႇၼႃႈၼၼ်ႉတႄႉ သိုၵ်းတဢၢင်းလႆႈထွႆထွၼ်ဢွၵ်ႇၶိုၼ်း တီႈဝဵင်းၼွင်ၶဵဝ် မိူဝ်ႈၼႂ်းလိူၼ်ၸူႇလၢႆႇ 2025။ ပိူင်ပဵၼ်ၸိူဝ်းၼႆႉ ႁဵတ်းႁႂ်ႈၵူၼ်းမိူင်းဢိမ်ႇမိူဝ်ႇၼိူဝ်ၵၢၼ်လုၵ်ႉၽိုၼ်ႉ ဢိမ်ႇၸၢၼ်ႈၼိူဝ်ၵၢၼ်သိုၵ်းၵၢၼ်မိူင်းမႃး ထိုင်တီႈဢမ်ႇၶႂ်ႈငိၼ်း ဢမ်ႇၶႂ်ႈႁၼ်လွင်ႈသိုၵ်းသိူဝ် ယွၼ်ႉဝႃႈဝၢႆးတိုၵ်းယဝ်ႉၵေႃႈ ဢၼ်ၶိုပ်ႈၼႃႈၸုမ်းၸိူဝ်းလုၵ်ႉၽိုၼ်ႉဢမ်ႇႁၼ်သင်။ ထိုင်တီႈဝႃႈၵုမ်းလႆႈၵေႃႈ သမ်ႉဢမ်ႇလွတ်ႈတၢင်းၵူဝ်တၢင်းႁႄ ဢမ်ႇလွတ်ႈလွင်ႈတူၵ်းလွင်ႈမႆႈလႄႈ ၵူၼ်းမိူင်းဢွၼ်ၵၼ်ပွင်ႉၶၢင်းဝႃႈ ဢမ်ႇႁူႉၶဝ်တေတိုၵ်းၵၼ်ပိူဝ်ႈသင်ၼႆယူႇ။ ၵူၼ်းမိူင်းတႄႉ ဢမ်ႇပဵၼ်ၸႂ်သိုၵ်းၾၢႆႇလႂ်သေတႃႉ ပေႃးမီးပၢင်တိုၵ်းမႃးမိူဝ်ႈလႂ်ၵေႃႈ ၵႆႉၺႃးထၢင်ႇထိူမ်ဝႃႈ ပဵၼ်ၵူၼ်းၸုမ်းၼၼ်ႉၸုမ်းၼႆႉၼႆသေ ၸိူဝ်းတူၵ်းပဵၼ်တူဝ်ယိူဝ်ႇသေ ၺႃးတူတ်ႈၺႃးတၢၼ်ႇၼႂ်းၵႄႈမၼ်းၵေႃႈမီး။ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ သိုၵ်းမၢၼ်ႈယိုတ်းမိူင်းၶဝ်ႈၵႂႃႇတီႉႁၢၼ်ႉၶၢႆၼမ်ႉၼဵင်ႈ ၼႂ်းပွၵ်ႉ 6 ဝဵင်းၵျွၵ်ႉမႄးၼၼ်ႉသေ တီႉၺွပ်းၸဝ်ႈႁၢၼ်ႉ သင်ႇပိၵ်ႉဢိုတ်းႁၢၼ်ႉဝႆႉပႃးၵမ်းလဵဝ်။ ၵူၼ်းၸိူဝ်းႁဵတ်းၽူႈၵွၼ်းပွၵ်ႉ ၵွၼ်းဢိူင်ႇ ၽွင်းသိုၵ်းတဢၢင်းၵုမ်းၵမ်ဝဵင်းၼႆႉၵေႃႈ ၺႃးတီႉၺွပ်းၵႂႃႇဝႃႈၼႆ။ ၸွမ်းၼင်ႇၼႂ်းၶေႃႈတူၵ်းလူင်း ၵျီႇၼီႇဝႃႇၶွၼ်ႇဝႅၼ်းသျိၼ်းတႄႉ တိုၼ်းပႃးဝႆႉဝႃႈ ၵူၼ်းမိူင်းၼႆႉ ဢမ်ႇမီးၶိူင်ႈၵွင်ႈၵၢင်ႇသင် ဢမ်ႇလႆႈပိုတ်းယိုဝ်းၽႂ်။ ၵွပ်ႈၼႆ ပေႃးပဵၼ်ပၢင်တိုၵ်းမႃး လူၺ်ႈလွင်ႈတၢင်းသင်သေၵေႃႈယဝ်ႉ သိုၵ်းႁိုဝ်ဢမ်ႇၼၼ် ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ႁၢမ်ႈတီႉၺွပ်းၵူၼ်းမိူင်းၵႂႃႇပဵၼ်တူဝ်ယိူဝ်ႇၼႂ်းၵၢၼ်သိုၵ်းသိူဝ် ပႃးဝႆႉၼင်ႇၼႆ။ မိူဝ်ႈလဵဝ်ပၢင်တိုၵ်းယဵၼ်ယဝ်ႉလႄႈ ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈပၢင်တိုၵ်းၼႆႉ ၵိုတ်းၵူႈတီႈသေ ႁႂ်ႈၸိုင်ႈမိူင်းပၼ်ႇၵၢၼ်ၶိုၼ်းလူၺ်ႈလၢႆးၵတ်းယဵၼ် ႁႂ်ႈလႆႈငၢႆႈလူမ်ၼႂ်းၵၢၼ်ႁႃၵိၼ်လဵင်ႉတွင်ႉ။ မိူဝ်ႈလဵဝ်တႄႉ ပႆႇပဵၼ်လႆႈသင်ၵေႃႈ ႁႂ်ႈသဵၼ်ႈတႃႈသၢႆတၢင်းပိုတ်ႇပၢင်ႇလီလီသေ ႁႂ်ႈၸုမ်းသိုၵ်းၸိူဝ်းပႂ်ႉၸွမ်းတႃႈၸွမ်းတၢင်းၸိူဝ်းၼႆႉ တူၺ်းထိုင်လူလွမ်ပၼ်ၵူၼ်းမိူင်းၽွင်ႈ ယႃႇမုင်ႈၶႂ်ႈၵဵပ်းငိုၼ်းၵဵပ်းၶွၼ်ႇၵူၼ်းမိူင်းၵူၺ်းဝႃႈၼႆ။ ၽူႈတူင်ႉၼိုင်ၼႂ်းၸုမ်းတူင်ႇၵူၼ်း ဢၼ်ၵႂႃႇၸွႆႈထႅမ်ၼႂ်းၵျွၵ်ႉမႄး သီႇပေႃႉၼၼ်ႉ လၢတ်ႈၼႄၼင်ႇၼႆ။ အဓိကကတော့ ပြောင်းပေါ့၊ သူတို့မေးကြည့်လိုက်တဲ့အချိန်မှာ သူတို့က ပြောင်းပဲရှိတယ်။ ဒါပေမဲ့ ပြောင်းကလည်း လမ်းပိတ်တာရယ်။ ၵူၼ်းပိုၼ်ႉတီႈလၢတ်ႈတႄႉ ဢၼ်တေၸၢင်ႈၵႄႈလိတ်ႈလႆႈ ၵၢၼ်ႁႃၵိၼ်လဵင်ႉတွင်ႉၸူဝ်ႈၶၢဝ်းၼႆႉတႄႉ ပဵၼ်ၶဝ်ႈၵၢပ်ႇ ယဝ်ႉၵေႃႈ ဢွႆႈၸိူဝ်းၼႆႉဢေႃႈ။ ၵူၺ်းၵႃႈ တေဝႃႈၵႂႃႇၶၢႆၼႆၵေႃႈ သဵၼ်ႈတၢင်းသမ်ႉတိုၵ်ႉပိၵ်ႉဢိုတ်းဝႆႉလၢႆၾၢႆႇၶႃႈၼႃႇ။ ပီၼႆႉသမ်ႉ လႆႈဝႃႈလူႉယႂ်ႇသုမ်းလူင်တႄႉတႄႉဢေႃႈ။ ၸဝ်ႈသူၼ်ၵမ်ႈၽွင်ႈၼႆႉ တႃႇတေလႆႈႁႅင်းၵူၼ်းၵႂႃႇၵၢၼ်ႉၶဝ်ႈၵၢပ်ႇၵူၺ်းၵေႃႈ ယင်းဢမ်ႇမီးၵႃႈၸၢင်ႈမၼ်းၶႃႈလူင်။ ၸိူဝ်းၵႂႃႇဢဝ်မႃးယဝ်ႉၵေႃႈ သမ်ႉဢမ်ႇမီးတီႈၶၢႆမၼ်းၼၼ်ႉၼႃႇ။ ၼၢႆးၼႃႈပွႆးသႃးၸိူဝ်းၼႆႉၵေႃႈ သမ်ႉဢမ်ႇမႃးၽႅဝ်။ တေဝႃႈၵူႈငိုၼ်းသေပၢၼ်ႇၵၢၼ်ၼႆၵေႃႈ သမ်ႉဢမ်ႇမီးၽႂ်တေၵူႈပၼ်လႆႈၼၼ်ႉၼႃႇ။ အတွက်တောင် ပိုက်ဆံတောင် မရှိဘူးပေါ့၊ ချေးပေးမယ့်လူလည်း မရှိဘူးပေါ့၊ ပွဲစားတွေလည်း မလာတော့။ ဝၢႆးသေသိုၵ်းမၢၼ်ႈၶဝ်ႈဢဝ်တီႈယူႇၵျွၵ်ႉမႄး သီႇပေႃႉသေ ဢမ်ႇမီးပၢင်တိုၵ်းယဝ်ႉ ဝႃႈၼႆသေတႃႉ တႃႇတေၽိုၼ်ႉၽူးပူၵ်းပွင်ၶိုၼ်းတီႈယူႇတီႈၵိၼ်ၵူၼ်းမိူင်းတႄႉ ဢမ်ႇငၢႆႈ။ ပေႃးဢဝ်ၵၢင်ၸႂ်ၵူၼ်းမိူင်းဝႃႈတႄႉ မိူဝ်ႈလဵဝ်ၼႆႉ ပႆႇထိုင်တီႈပူၵ်းပွင်ပၼ်ႁႂ်ႈၵုမ်ႇထူၼ်ႈၼႆသေတႃႉ ႁႂ်ႈလႆႈၵႃႉလႆႈၶၢႆ ႁႃၵိၼ်လဵင်ႉတွင်ႉထၢင်ႇႁၢင်ႈၼႆယဝ်ႉ။ ၼႂ်းပိုၼ်ႉတီႈၵျွၵ်ႉမႄးလႄႈသီႇပေႃႉၼႆႉ ၵၢၼ်ၽုၵ်ႇႁႆႈၽုၵ်ႇသူၼ် ၵၢၼ်ႁႃၵိၼ်လဵင်ႉတွင်ႉ ဢမ်ႇပေႃးပိူင်ႈသင်ၵၼ်။ ၵမ်ႈၼမ်ၵေႃႈ ၽုၵ်ႇၶဝ်ႈၵၢပ်ႇ ၽုၵ်ႇဢွႆႈဝႆႉၸိူဝ်းၼႆႉ။ ၵမ်ႈၼမ်လႆႈၽုၵ်ႇဝႆႉသေ ဢမ်ႇတၼ်းလႆႈလုမ်းလႃး ၵုမ်ႇပၢႆႈၽေးသိုၵ်း။ ဝၢႆးပၢင်တိုၵ်းယဝ်ႉၵေႃႈ တေၵႂႃႇဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၵိုတ်းၶၢင်ႉဝႆႉၼႂ်းႁႆႈၼႂ်းသူၼ်ၸိူဝ်းၼၼ်ႉၵေႃႈ ယၢပ်ႇၸႂ်။ လႆႈၵူဝ်မၢၵ်ႇမႅင်းဢၼ်ႁၢင်ႈၵၢင်ဝႆႉ။ ဝၢႆးၵႂႃႇဢဝ်မႃးယဝ်ႉၵေႃႈ ယၢပ်ႇၸႂ်ထႅင်ႈ တေတေႃႉတေသူင်ႇၶၢႆၼႆၵေႃႈ သမ်ႉဢမ်ႇထၢင်ႇႁၢင်ႈ။ ယွၼ်ႉသဵၼ်ႈတၢင်းတိုၵ်ႉၵႂႃႇယၢပ်ႇမႃးယၢပ်ႇ သိုၵ်းမၢၼ်ႈၵေႃႈ ပႂ်ႉၵူတ်ႇထတ်းႁၢဝ်ႈႁႅင်းၼႆ ၽူႈတူင်ႉၼိုင်ၼႂ်းၸုမ်းတူင်ႇၵူၼ်း ဢၼ်လႆႈလူင်းပိုၼ်ႉတီႈၼၼ်ႉ လၢတ်ႈၼႄၼင်ႇၼႆ။ ဘာလို့ဆို သူတို့ အရမ်း ဆုံးရှုံးမှုများတယ်။ ဘယ်ဖွဲ့လာလာ အဲ့လိုပဲဖြစ်နေတော့ သူတို့ သိပ်ပြီးတော့။ စစ်ပွဲပေါ်မှာ အာရုံမရှိတော့ဘူး။ ယွၼ်ႉပၢင်တိုၵ်းႁေ ၵူၼ်းမိူင်းလႆႈလူႉသုမ်းၼမ်ၼႃႇ။ ၸုမ်းလႂ်မႃးၵေႃႈယဝ်ႉ ၵုမ်ႇပဵၼ်ၼၼ်ၵူၺ်းၼႃႇၼေႃႈ။ ၶဝ်ဢမ်ႇမီးၸႂ်ၶႂ်ႈပိုင်ႈဢိင်သိုၵ်းၸုမ်းလႂ်ယဝ်ႉဝႃႈ။ ၵူၼ်းမိူင်းၵမ်ႈပႃႈၼမ်ၼႆႉ ဢမ်ႇမီးတၢင်းမုင်ႈမွင်းၼိူဝ်ၸုမ်းသိုၵ်းယဝ်ႉလူင်။ ဢၼ်ၵူၼ်းမိူင်းလႆႈလူႉသုမ်းၼမ်ၼႆႉ ပဵၼ်ယွၼ်ႉသိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇၵေႃႈပိူင်ၼိုင်ႈ၊ ၽွင်းၸဝ်ႈႁိူၼ်းဢမ်ႇယူႇၼၼ်ႉ မီးၵူၼ်းလၵ်ႉမႃးလၵ်ႉၶူဝ်းၶွင်ၵေႃႈပိူင်။ ယွၼ်ႉၸိူဝ်းၼၼ်ႉႁေ ဢွၼ်ၵၼ်လူႉသုမ်းတင်းၼမ်ဢိူဝ်ႈ။ မၢင်ၸိူဝ်းၼႆႉ သဝ်ႁိူၼ်းၵေႃႈယင်းဢဝ်ၵႂႃႇပႃးၼႃႇ၊ ဢၼ်မုင်းဢၼ်ၵၢင်ႈမၼ်းၸိူဝ်းၼႆႉၵူၺ်းၵေႃႈဢမ်ႇဝႆႉၵူၺ်း။ ပေႃးပဵၼ်ပၢင်တိုၵ်းမႃးမိူဝ်ႈလႂ်ၵေႃႈ ဢမ်ႇလႆႈၵူဝ်မၢၵ်ႇၵွင်ႈမဵဝ်းလဵဝ်ၵူၺ်းလူင်၊ လႆႈၵူဝ်ပႃးၵူၼ်းလၵ်ႉၵူၼ်းၸူၼ်ၸိူဝ်းၼႆႉဢိူဝ်ႈ။ ယွၼ်ႉၼၼ်ဢေႃႈ ဢမ်ႇမီးၽႂ်ၶႂ်ႈပဵၼ်ပၢင်တိုၵ်း၊ ၵူၼ်းမိူင်းၵေႃႈဢမ်ႇၶႂ်ႈပၼ်ႁႅင်းၸုမ်းလႂ်ဝႃႈ။ ဘယ်သူမှလည်း သူတို့မထောက်ခံတော့ဘူး။ ဢမ်ႇၵေႃႉဝႃႈ သီႇပေႃႉ ၵျွၵ်ႉမႄးၵူၺ်း၊ မိူင်းတႆးပတ်းပိုၼ်ႉ မိူင်းႁူမ်ႈတုမ်ပတ်းပိုၼ်ႉၼႆႉ သင်ဝႃႈပၢင်တိုၵ်းသိုၵ်းသိူဝ်တိုၵ်ႉလၢမ်းၵႂႃႇၸိူင်ႉၼႆသေ ဢမ်ႇမီးဝၼ်းသုတ်းဝၼ်းတိူၵ်ႈတႄႉ ၵူၼ်းမိူင်းတေပႃးၵၼ်ၽၢၼ် တေပႃးၵၼ်ဢိုပ်းမူတ်းယဝ်ႉ။ လုၵ်ႈဢွၼ်ႇၵေႃႈႁၢမ်းသုၼ်ႇႁဵၼ်းသွၼ် ပၢႆးမၢၵ်ႈမီးတူၵ်းတႅမ်ႇ။ ၵမ်းလိုၼ်းၵေႃႈ ယွၼ်ႉပၢင်တိုၵ်းၼႆႉၵူၺ်း ဢၼ်တေၸုင်ၸၼ်ဢဝ်တူၵ်းတႅမ်ႇတူၵ်းယေႃႈ။ ၸုမ်းလုၵ်ႉၽိုၼ်ႉၸိူဝ်းၼႆႉၵေႃႈ သင်ဝႃႈတိုၵ်းသေ ႁူႉတီႈသုတ်းတီႈယဝ်ႉမၼ်းၼႆယင်းၶႅၼ်း၊ သမ်ႉဢမ်ႇႁူႉတီႈယၢင်ႇတီႈတိူၵ်ႈမၼ်းသေ ႁူႉဝႃႈတိုၵ်းၵူၺ်းတႄႉ ၵၢၼ်မိူင်းၵေႃႈဢမ်ႇၶိုပ်ႈၼႃႈ ဝၢၼ်ႈမိူင်းၵေႃႈလူႉၵူၺ်းၼႆ ၵူၼ်းၼုမ်ႇၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပိုၼ်ႉတီႈဢၼ်သိုၵ်းတေဢမ်ႇလႆႈယိုဝ်းလႃးလႃး ႁိုဝ်ဢမ်ႇၼၼ် တေဢမ်ႇလႆႈတိူဝ်ႉလႃးလႃးၼႆႉပဵၼ် ႁူင်းယႃ ႁွင်ႈယႃ ႁူင်းႁဵၼ်း ဝတ်ႉဝႃး ၽႃသိူဝ်ႇ ဢွင်ႈတီႈၵိူဝ်းယမ် သိင်ႇဝႅတ်ႉလွမ်ႉ ဝၢၼ်ႈသူၼ် ႁႆႈၼႃး မၢၵ်ႇၶဝ်ႈတဝ်ႈၼမ်ႉ ႁူင်းၵၢၼ်ႁူင်းၸၢၵ်ႈ ဢၼ်ၸၢင်ႈတႅၵ်ႇပဵၼ်ၵွင်ႉငူၼ်ႉ မီးၽေးတေႃႇၵူၼ်းမိူင်း ၸဵမ်ၸိူဝ်းၼႆႉ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ယိင်းဢွၼ်ႇပိုၼ်ၽၢဝ်ႇႁႃၵၢၼ်ၼႂ်းဢွၼ်ႊလၢႆႊ ၺႃးလွၵ်ႇၺွပ်း ယွၼ်ႉၵႃႉထုတ်ႇတူဝ်။ ၸွမ်ၸိုင်ႈထရမ်ႉ ဢၢၼ်းဢဝ်ၵုၼ်ၵရိၼ်းလႅၼ်း သႂ်ႇၼႂ်းၼႃႈတီႈၽွင်းငမ်းဢမေႇရိၵၼ်ႇ။ လူတ်ႉၵႃးပၢတ်ႉသ်လမ်းၼိုင်ႈ ပိၼ်ႈၶွမ်ႈ တီႈမိူင်းဢိၼ်ႇတူဝ်ႇၼီးသျႃး တၢႆ 16 ၵေႃႉ မၢတ်ႇၸဵပ်းထႅင်ႈ 30 ပၢႆ။ ၵူၼ်းပၢႆႈၽေးသိုၵ်း တီႈဝဵင်းယွႃႇငၢၼ်ႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။